ဝီႇတီႇဢူဝ်ႇၼႆႉၵေႃႈ ပဵၼ်လၢႆးၸိုဝ်ႈ ၾဵတ်ႉပုၵ်ႉ ၼႆၶႃႈၼေႃႈ။ ၼႂ်းသုတ်းၶႃႈၵေႃႈ ၶဝ်ႈၼႂ်း ၾဵတ်ႉပုၵ်ႉ ၶွင်ႁဝ်း ယဝ်ႉၵေႃႈ ၶဝ်ႈမႃးတၢင်းၸဵင်ႇသုတ်းသုတ်း ၸဵင်ႇၽၢႆႇၶႂႃသုတ်းသုတ်းၼႆႉ ယဝ်ႉၵေႃႈ လိူၼ်ႈမႃးတၢင်းတႂ်ႈသုတ်းသုတ်းၼႆႉၼေႃႈ။ ပေႃးယဝ်ႉၵေႃႈ တဵၵ်းတီႈ သိတ်ႉသတဵမ်ႇ မၼ်းၼႆႉၶႃႈၼေႃႈ ႁိမ်းၼႆႉ တဵၵ်းၸဵင်ႇၽၢႆႇၶႂႃႁိမ်းၼႆႉၵမ်း ယဝ်ႉၶဝ်ႈၼႂ်း သိတ်ႉသတဵမ်ႇ မၼ်း ၵၢၼ်တင်ႈၶႃႈ ဢၼ်ပဵၼ်ႁၢင်ႈၵူၼ်းၼႆႉၼေႃႈ ၶဝ်ႈၵႂႃႇၼႂ်းၼၼ်ႉၵမ်းၼိုင်ႈ။ ပေႃးယဝ်ႉၵေႃႈ ၶဝ်ႈတၢင်းၼိူဝ်သုတ်းသုတ်းၼႆႉထႅင်ႈၼေႃႈ ပေႃးသၼ်ႇၼႃႇ ၶဝ်ႈတၢင်းၼိူဝ်ၼႆႉသုတ်းသုတ်းၵမ်းၼိုင်ႈ ယဝ်ႉၶဝ်ႈတႄႇထႅဝ်တၢင်းၼိူဝ်သုတ်းသုတ်းၼႆႉၵမ်းၼိုင်ႈ ၼဵမ်းၼႆၼၼ်ႉၼႃႇ။ ၼႆႉၵေႃႈ ႁဝ်းတေမႃးပိၼ်ႇၸိုဝ်ႈႁဝ်းၼႃႇ။ ၵႃႈၼႆႉ ႁဝ်းၶႂ်ႈသႂ်ႇၸိုဝ်ႈႁဝ်းၸိူင်ႉၵေႃႈ ႁဝ်းသႂ်ႇၼၼ်ႉၼႃႇ first name name မၼ်းၸိူင်ႉၼၼ်ၼႃႇ။ ၼႆႉပဵၼ်ၸိုဝ်ႈ ၸိုဝ်ႈႁဝ်းၶႂ်ႈသႂ်ႇၼၼ်ႉၼႃႇ။ ႁဝ်းသႂ်ႇၸိုဝ်ႈၸၢႆးလၢဝ်ၶိူဝ်းၼႆၵေႃႈလႆႈ တၢင်းတႂ်ႈၼႆႉ သႂ်ႇၸိူင်ႉၵေႃႈလႆႈ ႁဝ်းၶႂ်ႈသႂ်ႇ။ ပေႃးႁဝ်းသႂ်ႇယဝ်ႉၼႆၵေႃႈ တင်ႈတႄႇဝၼ်းဢၼ်ႁဝ်းပိၼ်ႇလၢႆႈၼၼ်ႉ 60 ဝၼ်း ႁဝ်းတေလၢႆႈဢမ်ႇပႆႇလႆႈယူႇၼႃႇ။ ပေႃးပိၼ်ႇယဝ်ႉၼႆ ပေႃးဢမ်ႇမွၵ်ႈ 2 လိူၼ် 2 လိူၼ်ၸိူဝ်းၼႆႉ ႁဝ်းလၢႆႈထႅင်ႈဢမ်ႇပႆႇလႆႈၼႆႉ ဢၼ်ၼႆႉ ပေႃးႁဝ်းၵျိူၵ်ႈၸိူင်ႉႁဝ်းသႂ်ႇယဝ်ႉၼႆၵေႃႈ ႁဝ်းၵူတ်းတီႈသီသွမ်ႇသွမ်ႇၵၼ်ၼႆႉၼႃႇ။ ပေႃးၵူတ်းသီသွမ်ႇသွမ်ႇၼႆၵေႃႈ ပႂ်ႉၵမ်းၵေႃႈ ၸိုဝ်ႈႁဝ်းတေလၢႆႈ ၸိုဝ်ႈၼႃႈၾဵတ်ႉႁဝ်းတေလၢႆႈၵႂႃႇၼၼ်ႉၼႃႇ။ ဢူဝ်ႇၶေႇ မီးၸိူင်ႉၼႆၵူၺ်းၼင်ႇၵဝ်ႇ။